မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 31 လိူၼ်ထီႉ 7 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ ၶိူင်ႈၸႂ်ႉၶူဝ်းတိုဝ်း မီးၸွမ်းမိုဝ်း ၵႆႉလႆႈယိပ်း ပိူၼ်ႈၸႂ်ႉၵၼ်ၼမ် သူင်မိုတ်ႈၵၼ်ၼႆၶႃႈဢေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 530 ၼႆၶႃႈၼေႃႈ။ 530 ၼႆႉ ဢွၵ်ႇမႃးတီႈၸၵ်ႉၸႃႇသေၵေႃႈ လိၼ်ၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ တီႈၼႂ်းဢတိၵ်ႈၼႆႉၵေႃႈ လုတ်ႈၵႂႃႇ ဢၼ်ပၼ်မႃးသၢမ်တူဝ် တီႈတၢင်းတႂ်ႈၼႆႉၵေႃႈ ဢမ်ႇပႃးၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ်ဢတိၵ်ႈမၼ်းမႃးဝႃႈ ဢဝ်ၵႂႃႇတမ်းတီႈလႂ်ၵေႃႈ ၵူၼ်းၶွၼ်ႈၵိုၼ်း ငိုၼ်းၶွၼ်ႈၼမ် လုၵ်ႉၵေႃႈလူဝ်ႇ ၼင်ႈၵေႃႈလူဝ်ႇၼႆၶႃႈဢေႃႈ။ တူဝ်ၸမ် 371 ဢဝ်ႁဵတ်းတူဝ်ဢေႃႈ။ သၢမ်တူဝ် တီႈတၢင်းတႂ်ႈၽၢႆႇၶႂႃၼႆႉ သမ်ႉပၼ်မႃး 647 049 321 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ သင်ဝႃႈႁဝ်းသိုဝ်ႉၸွမ်း တီႈတၢင်းတႂ်ႈၽၢႆႇသၢႆႉၼႆႉ သမ်ႉပၼ်သၢမ်တူဝ်ယၼ်မႃးထႅင်ႈ 590 342 758 ၼႆၶႃႈဢေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ ပၢတ်ႈၼႆႉၵေႃႈ ပၼ်သွင်တူဝ်မႃးထႅင်ႈၶႃႈၼေႃႈ။ သွင်တူဝ်ၼႆႉပဵၼ် 12 သေၵေႃႈ 23 ၼႆၶႃႈၼေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၼႆ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ။ ဢတိၵ်ႈမၼ်းတႄႉၵေႃႈဝႃႈ ဢဝ်ၵႂႃႇတမ်းတီႈလႂ်ၵေႃႈ ၵူၼ်းၶွၼ်ႈၵိုၼ်း ငိုၼ်းၶွၼ်ႈၼမ် လုၵ်ႉၵေႃႈလူဝ်ႇ ၼင်ႈၵေႃႈလူဝ်ႇၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ၵမ်းလိုၼ်း ၶႂ်ႈယွၼ်းၽၢၵ်ႇထိုင်ၵူႈၵေႃႉၼႆၶႃႈၼေႃႈ။ ပိူၼ်ႈပၼ်မႃးဢတိၵ်ႈမၼ်းလၢႆလၢႆၵူၺ်း ပိူၼ်ႈဢမ်ႇလႆႈလၢတ်ႈႁႂ်ႈႁဝ်းသိုဝ်ႉၸွမ်းၼႆၶႃႈၼေႃႈ။ ႁဝ်းတူၺ်းသေ လႆႈၸႂ်တူဝ်လႂ်ၵေႃႈ သိုဝ်ႉၸွမ်းသေ ဢမ်ႇလႆႈၸႂ်ၵေႃႈ ဢမ်ႇသိုဝ်ႉၸွမ်းသေၼႆၶႃႈၼေႃႈ။ တေမီးမၢင်ၵေႃႉၶႃႈၼေႃႈ ပိူၼ်ႈပၼ်မႃးလၢႆတူဝ်ၵေႃႈ သိုဝ်ႉၸွမ်းဢဝ်မူတ်းၵူႈတူဝ် ပေႃးဢမ်ႇထုၵ်ႇမႃးသမ်ႉဝႃႈ ပၼ်မႃးဢမ်ႇမၢၼ်ႇ ၸၢင်ႈပႅတ်ႉၸၢင်ႈလႅၼ် ၸိူင်ႉၼႆ။ တီႈတႄႉမၼ်း ပိူၼ်ႈၵေႃႈဢမ်ႇလႆႈမႃးၺွပ်းမိုဝ်းႁဝ်းသေသိုဝ်ႉၼႆၶႃႈၼေႃႈ။ ပိူၼ်ႈပၼ်ဢတိၵ်ႈမၼ်းမႃးလၢႆလၢႆၵူၺ်း ႁဝ်းထၢင်ႇပဵၼ်သင်ၵေႃႈ ၵႂႃႇသိုဝ်ႉၸွမ်းသေ ၼိုင်ႈတူဝ်သွင်တူဝ် ၸိူင်ႉၼႆၵေႃႈလႆႈယဝ်ႉၶႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီ တိူဝ်းထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။